ၵျၢမ်းလိၵ်ႈသုၵ်ႉတၢမ်ႇ ၵၼၢၼ်းလူင် 1။ ဢဵၼ်ဢၢၼ်းလႄႈ ႁူဝ်ၵႂၢမ်း ၵၼၢၼ်းဢွၼ်ႇ 1 တေႃႇထိုင် 7။ ၵႂၢမ်းသုၵ်ႉတၢမ်ႇ ဢၼ်သေႃးလမုၼ်ႇ ဢၼ်ပဵၼ်လုၵ်ႈၸၢႆးတႃႇဝိတ်ႈ ဢၼ်ပဵၼ်ၶုၼ်ႁေႃၶမ်း ယေႇရုသလႅမ်ႇ ၸီႇယၢင်ႇဝႆႉ ႁႂ်ႈႁူႉပိင်ႇၺႃႇတြႃး ဢိၵ်ႇတင်းၼႄးဢုပတေႇတြႃး ႁႂ်ႈႁူႉၸႅင်ႈၵႂၢမ်းၺၢၼ်ႇ ႁႂ်ႈၶၢမ်ႇဢဝ် တၢင်းဢၼ်သင်ႇသွၼ်ဢဝ်ပိင်ႇၺႃႇ ႁႂ်ႈတၢင်းဢၼ်ၵမ်ၵျၢင်ႉ သိုဝ်ႈသိုဝ်ႈတေႃႇတေႃႇ ႁႂ်ႈတၢင်းဢၼ်ၸီႇယၢင်ႇ ၸွမ်းၼင်ႇတြႃး ဢိၵ်ႇတင်း တၢင်းဢၼ်သိုဝ်ႈလီယူဝ်းလီ ႁႂ်ႈပၼ်တၢင်းဢၼ်လၵ်းဢၼ်လႅမ် တီႈၶဝ်ၸိူဝ်းဢၼ်ငိူဝ်ႈဢၼ်ငႃႉ ႁႂ်ႈတၢင်းဢၼ်ႁူႉဢၼ်ၸႅင်ႈ တၢင်းသတိ တီႈၶဝ်ၸိူဝ်းဢၼ်ၼုမ်ႇဢၼ်ၵမ် ႁႂ်ႈလွင်ႈၼင်ႇႁိုဝ် ၵေႃႉဢၼ်မီးပိင်ႇၺႃႇၼၼ်ႉ တၵ်းထွမ်ႇငိၼ်းလႄႈ ဢတၢတ်ႈပိင်ႇၺႃႇမၼ်း တၵ်းမေႃၸၢင်ႈ တၢင်းဢၼ်ၸီႇယၢင်ႇ ႁၢင်ႈပွင် ႁႂ်ႈလႆႈႁွတ်ႈထိုင် တၢင်းဢၼ်ႁူႉၸႅင်ႈ ဢၼ်ၼၵ်းဢထိပ်ႉပႄႇ ၵႂၢမ်းသုၵ်ႉတၢမ်ႇ တင်းၵႂၢမ်းဢၼ်ငမ်းငဝ်းဝႆႉ ဢိၵ်ႇတင်း ၵႂၢမ်းၵူၼ်းပိင်ႇၺႃႇသိ တင်းတၢင်းဢၼ်လိုၵ်ႉဢၼ်လမ်ႇ ၸိူဝ်းၼၼ်ႉ ၸမ်သၽေႃးတၢင်းဢၼ် ၵူဝ်ႁႄထႃႇဝရႃႉၽြႃးၼၼ်ႉ ပဵၼ်ၵေႃႇၸႃႉႁူဝ်ပိုင်ႈပိင်ႇၺႃႇလႄႈ ၶဝ်ၸိူဝ်းဢၼ်မိူၵ်ႈၼၼ်ႉ ၸၢင်ႈႁဵတ်း ဢမ်ႇပေႃးၼင်ႇႁိုဝ် တီႈၺၢၼ်ႇ ဢိၵ်ႇတင်း တၢင်းဢၼ်သင်ႇသွၼ်သုင်းမႃးၼၼ်ႉဢေႃႈ။ ႁူဝ်ၶေႃႈ ပၼ်သတိလွင်ႈတၢင်းဢၼ်ၸူဝ်းဢဝ် ၵၼၢၼ်းဢွၼ်ႇ 8 တေႃႇထိုင် 19။ လုၵ်ႈၸၢႆးၵဝ်ဢိူၺ်း၊ ထွမ်ႇဢဝ် တၢင်းဢၼ်ပေႃႈမႂ်းသင်ႇသွၼ်ပၼ်ဝႆႉ ပၼ်ၼၼ်ႉလႄႈ ယႃႇပေၸုၼ်ႉပႅတ်ႈ တြႃးမႄႈမႂ်း။ ၸိူဝ်းၼၼ်ႉတၵ်းပဵၼ်ပၼ်းၵုမ်း ဢၼ်ႁၢင်ႈလီ ၵႃႈတီႈႁူဝ်မႂ်းလႄႈ ပဵၼ်တၢင်းဢၼ်ႁွႆႈၶေႃး ၵႃႈတီႈၶေႃးမႂ်းဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ပေႃးၶဝ်ၸိူဝ်းဢၼ်ႁုၵ်ႉဢၼ်ႁၢႆႉၼၼ်ႉ ၸူဝ်းဢဝ်မႂ်းၸိုင် ယႃႇပေႁပ်ႉတုင်းဢဝ်။ ပေႃးၶဝ်လၢတ်ႈလႆႈဝႃႈ ၸွမ်းလူၺ်ႈၵၼ်တင်းႁဝ်းတႃႉ ဢွၼ်ၵၼ်ပႂ်ႉထႃႈယူႇ ႁႂ်ႈလႆႈထွၵ်ႇလိူတ်ႈပိူၼ်ႈပႅတ်ႈတႃႉႁဝ်း။ ႁဝ်းဢွၼ်ၵၼ်ပႂ်ႉလွမ်ပႂ်ႉတူၺ်း ၶဝ်ၸိူဝ်းဢၼ်ဢမ်ႇမီးဢပျတ်ႈၼၼ်ႉတႃႉႁဝ်း။ ႁဝ်းဢွၼ်ၵၼ်ဢိုၼ်ၵိၼ် ၶဝ်ၸိူဝ်းဢၼ်ဢသၢၵ်ႈလိပ်းၼၼ်ႉ မိူၼ်ၸိူဝ်ႉၼင်ႇမိူင်းမရၼဢုၼ်ၶဝ် မိူၼ်ၸိူဝ်ႉၼင်ႇၶဝ်တူၵ်းလူင်းၵႂႃႇ ၵႃႈၼႂ်းၶုမ်ပႃႇႁဵဝ်ႈၼၼ်ႉတႃႉႁဝ်း။ ႁဝ်းတၵ်းထူပ်းႁၼ် ၽၼ်ႇတႃဢၼ်ထုၵ်ႇၵႃႈထုၵ်ႇၶၼ် ၵူႈၸိူဝ်ႉၵူႈပိူင်လႄႈ တၵ်းႁႂ်ႈႁိူၼ်းႁဝ်း ၼမ်ၵိုၼ်းတဵမ်ဝႆႉတင်း ၶူဝ်းၶွင်ဢၼ်ႁိမ်ႁုင်ဢဝ်လႆႈၼၼ်ႉတႃႉႁဝ်း။ ႁဵတ်းၵေႃႉႁဵတ်းသေႈ ႁူမ်ႈလူၺ်ႈၵၼ်တင်းႁဝ်းတႃႉ။ ႁဝ်းတင်းသဵင်ႈတင်းလူင် တၵ်းလႆႈႁူမ်ႈၵၼ် မီးထူင်ငိုၼ်း လုၵ်ႈလဵဝ်ၵၼ်ဢေႃႈ ဝႃႈၼင်ႇၼႆၼႆၸိုင် လုၵ်ႈၸၢႆးၵဝ်ဢိူၺ်း ယႃႇပေၸွမ်းသဵၼ်ႈတၢင်းလူၺ်ႈၵၼ်တင်းၶဝ်ၼၼ်ႉ။ ယႃႇပေပၼ်ဢၶႂၢင်ႉႁႂ်ႈတိၼ်မႂ်း ႁႂ်ႈၸွမ်းသဵၼ်ႈတၢင်းဢၼ်ၶဝ်ၵႂႃႇၼၼ်ႉ။ လွင်ႈမၼ်းၸမ်ႉ တိၼ်ၶဝ်ၼၼ်ႉ ၶုၼ်ႇလႅၼ်ႈၸူး တုသရိၵ်ႈလႄႈ ၶၼ်ၽႂ်း ႁႂ်ႈလႆႈထွၵ်ႇလိူတ်ႈပိူၼ်ႈပႅတ်ႈဢေႃႈ။ တၢင်းဢၼ်ၶဝ်ၵီႈၽႄ ၶႄၶဝ်ဝႆႉ ၵႃႈတီႈသိူဝ်ႈၼႃႈ တႂ်ႈတႃၼူၵ်ႉတင်းလၢႆလႄႈ ပဵၼ်ဢၼ်လႃႈလၢႆ ဢမ်ႇပွင်ႇလွင်ႈၵႃႈသင် ဢမၢၼ်ႇၶၼ်ပဵၼ်ဢေႃႈ။ ၶဝ်ၼၼ်ႉဢွၼ်ၵၼ်ပႂ်ႉထႃႈယူႇ ႁႂ်ႈလႆႈထွၵ်ႇလိူတ်ႈတူဝ်ၸဝ်ႈၵဝ်ႇပႅတ်ႈၵူၺ်းလႄႈ ပႂ်ႉလွမ်ပႂ်ႉတူၺ်းယူႇ ႁႂ်ႈလႆႈဢဝ်ဢသၢၵ်ႈတူဝ်ၸဝ်ႈၵဝ်ႇတၢႆၵူၺ်းဢေႃႈ။ ဢၵျူဝ်းၶဝ်ၸိူဝ်းဢၼ်ႁႃဢဝ်ၸီးပွႃး ဢၼ်ဢမ်ႇတြႃး တင်းသဵင်ႈတင်းလူင်ၼၼ်ႉ ပဵၼ်ၸိူဝ်ႉၼင်ႇၼၼ်လႄႈ ၸီးပွၼ်းၼၼ်ႉ ၸၢင်ႈသိမ်းဢဝ်ဢသၢၵ်ႈမၼ်းဢေႃႈ။ ႁူဝ်ၶေႃႈ ပၼ်သတိ လွင်ႈတၢင်းဢၼ်ထဵင်ပႅတ်ႈၺၢၼ်ႇ။ ၵၼၢၼ်းဢွၼ်ႇ 20 တေႃႇထိုင် 33။ ၺၢၼ်ႇႁွင်ႉပၢဝ်ႇယူႇၵႃႈတီႈၼွၵ်ႈတီႈပၢင်ႇလႄႈ ႁွင်ႉၵဵဝ်သဵင်ၵႂၢမ်းမၼ်းယူႇ ၵႃႈၼႂ်းသဵၼ်ႈတၢင်းတင်းလၢႆဢေႃႈ။ မၼ်းႁွင်ႉပၢဝ်ႇယူႇ ၵႃႈၼႂ်းတီႈဢၼ်ၵူၼ်းတင်းလၢႆ ၸူႉၵၼ်တုမ်ၵၼ်လႂ်၊ ၵႃႈတီႈႁူးၽၵ်းတူဝဵင်းလႂ် မွၵ်ႇလၢတ်ႈယူႇ၊ ၵႃႈတီႈၼႂ်းၶူးၼႂ်းဝဵင်းလႂ်ၼၼ်ႉလႄႈ ဝႃႈၸမ်ႉ။ သူၸိူဝ်းဢၼ်ဢမ်ႇႁူႉၵႃႈသင်ၶဝ်ဢိူၺ်း၊ သူတၵ်းထုၵ်ႇၸႂ်ၵျိူၵ်ႈၸႂ် ၼႂ်းတၢင်းဢၼ်ဢမ်ႇႁူႉၵႃႈၶၼ်ၼၼ်ႉ ႁိုင်ၵႃႈႁိုဝ်။ ၶဝ်ၸိူဝ်းဢၼ်ၸၢင်ႈသႄႉသွမ်းၼၼ်ႉ တၵ်းမူၼ်ႈပျေႃႇယူႇ ၼႂ်းတၢင်းဢၼ်သႄႉသွမ်းၼၼ်ႉ ႁိုင်ၵႃႈႁိုဝ်။ ၶဝ်ၸိူဝ်းဢၼ်မိူၵ်ႈၼၼ်ႉ တၵ်းငိၼ်းၸင်း ဢတၢတ်ႈပိင်ႇၺႃႇယူႇ ႁိုင်ၵႃႈႁိုဝ်။ ထွမ်ႇဢဝ်ၵႂၢမ်းဢၼ်ၵဝ်သင်ႇသွၼ်သုင်းမႃႉၼႆႉသေလႄႈ ဢွၼ်ၵၼ်ၶၢႆႉပုတ်ႈတႃးတူၺ်းလူး။ ၵဝ်တၵ်းဢဝ်ပိင်ႇၺႃႇၵဝ် သွၼ်းလေႃႇၵႃႈၼိူဝ်သူလႄႈ ႁႂ်ႈသူႁူႉဢၼၵ်ႉဢထိပ်ႉပႄႇၵႂၢမ်းၵဝ်ဢေႃႈ။ ၵွပ်ႈပိူဝ်ႈဢၼ်သူထဵင်ပႅတ်ႈၵဝ် မိူဝ်ႈဢၼ်ၵဝ်ႁွင်ႉသူ၊ ၵဝ်ယဵတ်ႇယိုၼ်ႈမိုဝ်းၵဝ်ၸူးသူၵေႃႈ ၽူႈလႂ်ဢမ်ႇဝႆႉဢမူႉၵဝ်။ သူပေႇပႅတ်ႈၵႃႈဢၼ်ၵဝ်ပၼ်သတိၼၼ်ႉလႄႈ ယင်းဢမ်ႇၶႂ်ႈထွမ်ႇၶႂ်ႈဢဝ်ၵႂၢမ်းဢၼ်ၵဝ်သင်ႇသွၼ်သုင်းမႃႉပၼ်ၼၼ်ႉ သေၶေႃႈသေၵမ်းလႄႈ။ မိူဝ်ႈဢၼ်သူထူပ်းၺႃးၽေးဢုပၢတ်ႈၼၼ်ႉၸိုင် ၵဝ်တၵ်းၶူဝ်ဢေႃႈ။ မိူဝ်ႈဢၼ်သူႁွတ်ႈထိုင်တၢင်းဢၼ်လီၵူဝ်လီႁႄၼၼ်ႉၸိုင် ၵဝ်တၵ်းႁဵတ်းပႅၵ်ႇႁဵတ်းၶူဝ်ဢေႃႈ။ မိူဝ်ႈဢၼ်တၢင်းဢၼ်သူၵူဝ်ႁႄၼၼ်ႉ မိူဝ်ႈဢၼ်တၢင်းဢၼ်သူၵူဝ်ႁႄၼၼ်ႉ ႁွတ်ႈမႃး မိူၼ်ၸိူင်ႉၼင်ႇ လူမ်းၽိဝ်ႁူင်လႄႈ တၢင်းဢၼ်သူလူႉလႅဝ်ၼၼ်ႉ သုတ်ႉမႃး မိူၼ်ၸိူင်ႉၼင်ႇ လူမ်းလႅင်ႉ၊ မိူဝ်ႈဢၼ်တုၵ်ႉၶ တၢင်းၽၢၼ် ဢိၵ်ႇတင်း တၢင်းဢၼ်ယၢပ်ႇၸႂ်ၶၢၼ်ၸႂ် ႁွတ်ႈထိုင်ၵႃႈၼိူဝ်သူၼၼ်ႉၸိုင်၊ ပိၵ်ႉသမ်ႉသူႁွင်ႉႁႃၵဝ်သေၵေႃႈ ၵဝ်တင်းဢမ်ႇဢိူဝ်ႈ။ ပိၵ်ႉသမ်ႉသူၶတ်းၸႂ်ႁႃၵဝ်သေၵေႃႈ ၶဝ်တၵ်းဢမ်ႇလႆႈထူပ်းလႆႈႁၼ်ၵဝ်။ လွင်ႈမၼ်းၸမ်ႉ ၶဝ်ငိၼ်းၸင်းဢတၢတ်ႈပိင်ႇၺႃႇလႄႈ ဢမ်ႇမီးဢလူဝ်ႇၶႂ်ႈၵူဝ်ႁႄထႃႇဝရႃႉၽြႃး။ ၶဝ်ဢမ်ႇႁပ်ႉတုင်းဢဝ် တၢင်းဢၼ်ၵဝ်ပၼ်သတိလႄႈ တၢင်းပၼ်သတိၼၼ်ႉ လႃးလႃးလႄႈ ႁဵတ်းဢမ်ႇပေႃးၼင်ႇႁိုဝ် တီႈတၢင်းဢၼ်ၵဝ်သင်ႇသွၼ်သုင်းမႃႉၵႃႈမီးၼၼ်ႉ။ ပိူဝ်ႈၼႆလႄႈ ၶဝ်တၵ်းလႆႈၵိၼ်မၢၵ်ႇ တၢင်းၵမ်တၢင်းၵျၢင်ႉၶဝ်ၼၼ်ႉလႄႈ ဢိမ်ႇတဵမ်ဝႆႉတင်း တၢင်းဢၼ်ၶဝ်ၵျၢမ်ႇပွင်ၸိူဝ်းၼၼ်ႉဢေႃႈ။ တၢင်းဢၼ်ၶဝ်ၸိူဝ်းဢၼ်ငိူဝ်ႈငႃႉ ပိူင်ႈသဵၼ်ႈတၢင်းၵႂႃႇၼၼ်ႉ ၸၢင်ႈႁႂ်ႈၶဝ်သုမ်းဢသၢၵ်ႈလႄႈ တၢင်းဢၼ်ၶဝ်ၸိူဝ်းဢၼ်မိူၵ်ႈ ဢမ်ႇမီးသတိလႄႈယူႇၼၼ်ႉ ၸၢင်ႈႁႂ်ႈၶဝ်ႁွတ်ႈထိုင် တၢင်းလူႉတၢင်းလႅဝ်ဢေႃႈ။ ၵေႃႉဢၼ်ထွမ်ႇဢဝ်ၵႂၢမ်းၵဝ်ၼၼ်ႉၸမ်ႉ တၵ်းလႆႈယူႇ လူင်လူင်လွတ်ႈလွတ်ႈလႄႈ ယင်းဢမ်ႇမီးတၢင်းဢၼ်လႆႈၵူဝ်ႁႄၽေးၼၼ်ႉလႄႈ တၵ်းလႆႈတဵတ်ႇလီၼိမ်လီယူႇဢေႃႈ။